ပိုၼ်းပဵၼ်သၢင်းၵျၢၼ်ႇ။ သၢင်းၵျၢၼ်ႇဢၼ်ဝႃႈၼႆႉ တေမႃးတီႈၵူၼ်းၵေႃႉဢၼ်လႆႈၸိုဝ်ႈဝႃႈ သၢင်းၵျၢၼ်ႇၼၼ်ႉယဝ်ႉ။ မၼ်းၸၢႆးၼႆႉ ပဵၼ်လုၵ်ႈမႄႈတႆးႁဝ်းၵေႃႉၼိုင်ႈ ၵူၺ်းၼႃႇ မၼ်းၸၢႆးၼႆႉ သမ်ႉၸပ်းယိၼ်းဝႆႉမဵဝ်းၼိုင်ႈ ၼၼ်ႉတႄႉပဵၼ်ယိၼ်းယႃႈၽိၼ်ႇၼၼ်ႉယဝ်ႉ။ ပေႃးလႆႈၸပ်းယိၼ်းမၼ်းယဝ်ႉၼႆ ၵူၼ်းႁဝ်းၼႆႉ တိုတ်းပႅတ်ႈယၢပ်ႇဝႆႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵႆႉလႄႇသွၼ်ပၼ်လုၵ်ႈလၢၼ် ယႃႇႁႂ်ႈၸပ်းယိၼ်းၸိူဝ်းဢၼ်ပဵၼ်လွင်ႈဢမ်ႇလီၼၼ်ႉယဝ်ႉ။ မိူဝ်ႈပွၵ်ႈၼိုင်ႈၼၼ်ႉ သၢင်းၵျၢၼ်ႇၼႆႉ သူႇယႃႈမၼ်း လွၵ်းၼိုင်ႈယဝ်ႉလွၵ်းၼိုင်ႈ ယူႇတိၵ်းတိၵ်းယဝ်ႉ။ သမ်ႉပဵၼ်ၶၢဝ်းဢၼ်ယႃႈမႂ်ႇဢွၵ်ႇလႄႈ ယႃႈၵေႃႈလိူင်ႇၼႃႇ ၵႃႈၶၼ်ၵေႃႈပေႃးၼႃႇ။ မၼ်းသူႇၼမ်ၵႃႈႁိုဝ်ၼႆ သမ်ႉပေႃးဢမ်ႇႁူႉလႆႈယဝ်ႉ။ ယႃႈၽိၼ်ႇဢၼ်မၼ်းသူႇၼၼ်ႉ သမ်ႉပေႃးပိဝ်မိူဝ်းႁွတ်ႈထိုင်တီႈမိူင်းၶုၼ်ဢိၼ်း ၶုၼ်သိၵျႃးယူႇပုၼ်ႉယဝ်ႉ။ မဵဝ်းၼၼ်ႉ ၶုၼ်ဢိၼ်းဢမ်ႇယၢမ်ႈသူႇၺႃးသေပွၵ်ႈလႄႈ မၼ်းၸဝ်ႈၸင်ႇၶဝ်ႈၸႂ်မႃးသေ ပွႆႇႁႂ်ႈၶုၼ်ၽီဝိသၵျူင်ႇ လူင်းမႃးၼႂ်းမိူင်းၵူၼ်းၶူင်းၵၢင် တႃႇႁႂ်ႈမႃးႁႃဢၢႆၼၼ်ႉၼႆယဝ်ႉ။ ဢၼ်ပဵၼ်ၶုၼ်ၽီဝိသၵျူင်ႇၵေႃႈ ႁွတ်ႈမႃးၼႂ်းမိူင်းၵူၼ်းၶူင်းၵၢင်ၼႆႉသေ ၸွမ်းသူႇတူၺ်းယႃႈၽိၼ်ႇၼၼ်ႉလႄႈ ၽႅဝ်ၵႂႃႇထိုင်တီႈသၢင်းၵျၢၼ်ႇ ဢၼ်တိုၵ်ႉၼွၼ်းသူႇယႃႈမၼ်းယူႇၼၼ်ႉယဝ်ႉ။ ၸွမ်းၼင်ႇၶုၼ်ဢိၼ်းပူင်ၶေႃႈၵႂၢမ်းဝႆႉၼၼ်ႉသေ တႃႇတေဢဝ်ဢၢႆၵွၼ်းယႃႈၽိၼ်ႇၼၼ်ႉ ၶိုၼ်ႈမိူဝ်းၼႂ်းမိူင်းၽီၼၼ်ႉ မၼ်းဢမ်ႇငၢႆႈလႄႈ ဢၼ်ပဵၼ်ၶုၼ်ၽီဝိသၵျူင်ႇၵေႃႈဝႃႈ ၸင်ႇႁႂ်ႈသၢင်းၵျၢၼ်ႇၼၼ်ႉ သိမ်းၶိူင်ႈၶူဝ်းသူႇယႃႈမၼ်းၸိူဝ်းၼၼ်ႉ သႂ်ႇထူင်သေယဝ်ႉ မၼ်းၸဝ်ႈၶုၼ်ၽီ ၸင်ႇၵမ်ဢဝ်ၶေႃးသိူဝ်ႈသၢင်းၵျၢၼ်ႇၼၼ်ႉသေ ၶိုၼ်ႈမိူဝ်းၼိူဝ်ၾႃႉၵၢင်ႁၢဝ် တႃႇမိူဝ်းထူပ်းၶုၼ်ဢိၼ်းၼႆယဝ်ႉ။ ပေႃးဝႃႈၶႃမိူဝ်းထိုင်တီႈၶုၼ်ဢိၼ်းၼၼ်ႉယဝ်ႉၼႆ သၢင်းၵျၢၼ်ႇၼႆႉ လႆႈသူႇယႃႈၼႄၶုၼ်ဢိၼ်း ႁႂ်ႈဢၢႆၵွၼ်းယႃႈၽိၼ်ႇဢွၵ်ႇမႃးယဝ်ႉ။ ၵွပ်ႈပိူဝ်ႈဝႃႈ သၢင်းၵျၢၼ်ႇၼႆႉ ၵမ်းၵမ်းလႆႈသူႇယႃႈၽိၼ်ႇၼႄၶုၼ်ဢိၼ်းလႄႈ ဝၢႆးလိုၼ်းမၼ်းမႃး ၶုၼ်ဢိၼ်းၵေႃႈ လႆႈၸပ်းယိၼ်းယႃႈၽိၼ်ႇၵႂႃႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ 1 ပီ 1 ပွၵ်ႈ ၶုၼ်ဢိၼ်းၸင်ႇၸႂ်ႉသၢင်းၵျၢၼ်ႇ လူင်းမႃးၼႂ်းမိူင်းၵူၼ်း မႃးႁႃယႃႈၽိၼ်ႇတႃႇၶႃယဝ်ႉ။ ၶၢဝ်းလိူၼ် 5 ၼႆႉ ပဵၼ်ၶၢဝ်းယႃႈလိူင်ႇ ၶၢဝ်းယႃႈပေႃးလႄႈ ၸင်ႇလူင်းမႃးယဝ်ႉ။ သၢင်းၵျၢၼ်ႇၼႆႉ မိူဝ်ႈမၼ်းမီးတီႈမိူင်းၽီၼၼ်ႉ မၼ်းဢမ်ႇလႆႈဢၢပ်ႇၼမ်ႉလႄႈ ပေႃးဝႃႈမၼ်းလူင်းမႃးႁႃယႃႈၽိၼ်ႇၼႂ်းမိူင်းၵူၼ်းၼႆ ပိူၼ်ႈၸင်ႇဢွၼ်ၵၼ်ဢၢပ်ႇပၼ်ၼမ်ႉမၼ်းသေ ပဵၼ်မႃးပွႆးသၢင်းၵျၢၼ်ႇဢၢပ်ႇၼမ်ႉၼႆယဝ်ႉ။ ဝၢႆးလိုၼ်းမႃး လုၵ်ႉတီႈသၢင်းၵျၢၼ်ႇၼၼ်ႉ ပဵၼ်မႃးသၢင်းၵျၢၼ်ႇသေ ပွႆးဢၢပ်ႇၼမ်ႉၼၼ်ႉၵေႃႈ ပဵၼ်မႃးပွႆးသွၼ်းၼမ်ႉသေ ဢွၼ်ၵၼ်ႁွင်ႉဝႃႈ ပွႆးသၢင်းၵျၢၼ်ႇသွၼ်းၼမ်ႉၵႂႃႇယဝ်ႉ။ ဝၢႆးသေၼၼ်ႉမႃး ဢၼ်ပဵၼ်သၢင်းၵျၢၼ်ႇၼၼ်ႉၵေႃႈ ၽႂ်ဢမ်ႇဢၢပ်ႇပၼ်ၼမ်ႉမၼ်းသေ မၢဝ်ႇသၢဝ်ၼင်ႇၵၼ်ၵူၺ်း ဢဝ်ၼမ်ႉႁူတ်းၵၼ်သေ ႁဵတ်းပွႆးမူၼ်ႈသိူဝ်းၵူႈပီယဝ်ႉ။ တႃႇမၢႆတွင်းပၼ်သၢင်းၵျၢၼ်ႇၼၼ်ႉတႄႉ ၵူၺ်းမီးၶဝ်ႈမုၼ်းႁေႃႇၵူၺ်း။ ၸဝ်ႈယႃႈၼႆႉ မၵ်ႉဢၼ်ၸဵမ်းလႄႈ ၸင်ႇဝႃႈႁဵတ်းၶဝ်ႈမုၼ်းႁေႃႇသေ လူႇတၢၼ်းယဝ်ႉၵေႃႈ ယိုၼ်ႈပၼ်ၵၼ် ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ။ လႄႈၼႆႉၵေႃႈ ပဵၼ်ပိုၼ်းသၢင်းၵျၢၼ်ႇ ဢၼ်လုၵ်ႉတီႈတႆးႁဝ်းသေ တႄႇပဵၼ်မႃးၼၼ်ႉယဝ်ႉ။ ပိုၼ်းႁူဝ်ၼႆႉ လႆႈႁူႉမႃး ၸဵမ်မိူဝ်ႈပူၼ်ႉမႃး မွၵ်ႈ 50 ပီ။ ဢၼ်လုင်းသြႃႇတိင်းမွင်ႇ ပွၵ်ႉမၢႆ 2 ဝဵင်းမိူင်းယႆ ၵႆႉၶႆႈၼႄ မိူဝ်ႈၽူႈတႅမ်ႈလိၵ်ႈ တိုၵ်ႉပဵၼ်လုၵ်ႈဢွၼ်ႇၼၼ်ႉယဝ်ႉ။ ၼပ်ႉယမ်ထိုင်တင်းသဵင်ႈသေ ၵေႃႉတႅမ်ႈ ၶိင်းၸရေးလၢႆးသႂ်။ ယိၼ်းၸူမ်းၶွပ်ႈၸႂ်ထိုင် ၽူႈသၼ်ႁၢင်ႈလူၼ်ႉတႆး ၸၢႆးပၢၼ်းႁႅင်း တင်းၸၢႆးၶမ်းလိူၼ် ၶိူဝ်းလႃႈဢွၼ်ႇ တႄႉတႄႉဝႃႈဝႃႈယူႇဢေႃႈ။